မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ၾၢႆႇမိူင်းၶႄႇ ဢမ်ႇႁပ်ႉသိုဝ်ႉတႅင်တဝ်ႈလႄႈ လႆႈဢဝ်ၶၢႆပေႃးၸွမ်းၶၢင်ႈတၢင်း။ ယွၼ်ႉငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်း ၵူၼ်းမိူင်းၸိူဝ်းႁဵတ်းၵၢၼ်ၶူဝ်းၶၢႆဢႃႇလူး ႁႃၵိၼ်လဵင်ႉတွင်ႉယၢပ်ႇ။ ႁူင်းႁဵၼ်းပရႁိတ ၵွင်းဝူဝ်းလူင် ထူပ်းတၢင်းယၢပ်ႇၽိုတ်ႇ ယွၼ်ႉၼမ်ႉၵိၼ်ၼမ်ႉၸႂ်ႉဢမ်ႇၵုမ်ႇထူၼ်ႈ ၸဵမ်ၸိူဝ်းၼႆႉၶႃႈဢေႃႈ။ ၼႂ်းၵၢင်လိူၼ်ၸၼ်ႇဝႃႇရီႇ ပီ 2022 ၼႆႉ ၸုမ်းသိုၵ်းဢူၺ်းလီလႄႈ ၸုမ်းသိုၵ်း RCSS တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ၼႂ်းထုင်ႉၼမ်ႉသိမ်ႇ ၸႄႈဝဵင်းသီႇပေႃႉ ႁိမ်းသဵၼ်ႈတၢင်း သီႇပေႃႉ ၵျွၵ်ႉမႄး။ ၵူၺ်းၵႃႈ ၵူၼ်းမိူင်းၶဝ် မႆႈၸႂ် တိုၵ်ႉႁႆႈလွၵ်းၼႃးလႄႈ ၵူၼ်းဢၼ်ပၢႆႈၽေးမႃး မီးၼႂ်းၸႄႈဝဵင်းသီႇပေႃႉၵမ်ႈၽွင်ႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်း။ မိူဝ်ႈဝႃးတႄႉ တီႈတဵင်ႈ ၵူၼ်းဢၼ်ပၢႆႈမႃး မိူၼ်ၸိူင်ႉပီႈၼွင်ႉၼမ်ႉသိမ်ႇၶဝ် သူၼ်ဢွႆႈၶဝ် ပူႇၽၢၼ်းၶဝ်တႄႉ ၶဝ်မိူဝ်းၽွင်ႈယဝ်ႉဢႃႈ။ တၢင်းၼႆႉတႄႉ မိူဝ်းယဝ်ႉ ဢၼ်တၢင်းဢၼ်ၼမ်ႉမူတ်ႉပုင်းယူႇဝႆႉ ဢၼ်ပႆႇမိူဝ်း ၶဝ်ၶိုၼ်း 300 ပၢႆ မိူဝ်ႈဝၼ်းမီး 400 ပၢႆ မီးၵႆမေႃႇဝႆႉ မီးၵႆမေႃႇႁႂ်ႈ ၸႃႉ ၼမ်ႉမူတ်ႉပုင်းယူႇၸိူဝ်းၼႆႉ ၶဝ်ပႆႇၸၢင်ႈမိူဝ်း မၼ်းပဵၼ်တီႈဢၼ်ၶဵင်ႈၶႅင်ၵၼ် တင်းလႅၼ်လိၼ်ၸပ်း တီႈၵျွၵ်ႉမႄးလႄႈ သီႇပေႃႉၸပ်းၵၼ်ၼၼ်ႉၼႃႇ။ ပၢင်တိုၵ်းၼႆႉ တႄႇပဵၼ်မႃး တင်ႈတႄႇဝၼ်းထီႉ 8 လိူၼ်ၸၼ်ႇဝႃႇရီႇလႄႈ ၵူၼ်းဝၢၼ်ႈလႆႈပၢႆႈၽေးပၢင်တိုၵ်းဢမ်ႇထၢတ်ႇ။ ပၢင်တိုၵ်းၼႆႉ ယွၼ်ႉပဵၼ်ႁိမ်းမူႇဝၢၼ်ႈလႄႈ ၵူၼ်းပၢႆႈၽေး ၸိူဝ်းပႆႇႁတ်းပွၵ်ႈၶိုၼ်းၼႆႉ တိုၵ်ႉၵိုတ်းဝႆႉယူႇ 300 ပၢႆၼႆၶႃႈ။ ၼႂ်းၵၢင်လိူၼ်ၸၼ်ႇဝႃႇရီႇ ပီ 2022 ၼႆႉ တႅင်ဢၼ်လုၵ်ႉတၢင်းမိူင်းမၢၼ်ႈတူင်ႇပဵင်း တၢင်ႇၶိုၼ်ႈမႃးၶၢႆတၢင်းပႃႇႁႃႈလၵ်း ဝဵင်းမူႇၸေႊ လႅၼ်လိၼ်တႆးၶႄႇၼၼ်ႉ ဢမ်ႇလႆႈသူင်ႇၶဝ်ႈၼႂ်းမိူင်းၶႄႇ။ ၸဝ်ႈၵႃးမၢင်ၸိူဝ်းၵေႃႈ ၶိုၼ်းလႆႈႁူဝ်လူတ်ႉမႃးၶိုၼ်း၊ မၢင်ၸိူဝ်းၵေႃႈ ဢဝ်ၶၢႆပႅတ်ႈၸွမ်းၶၢင်ႈတၢင်းၼႆၶႃႈ။ ယၢမ်းၶၼ်တႅင်ပိူၼ်ႈတူၵ်းႁႅင်း ယဝ်ႉၵေႃႈ ယၢမ်းႁႂ်ႈပိူၼ်ႈတႅၼ်းၼႄမိူင်းမၢၼ်ႈၼမ်ၼမ်ဢေႃႈ။ မိူဝ်ႈၼႆႉၵေႃႈ ႁႂ်ႈလမ်ၼမ်ဢေႃႈ။ လႆႈၵုင်ႇၵူၺ်း မိူဝ်ႈၵႆႈၵႃႈလႄႇမႃးတႄႉ ယၢမ်းႁႂ်ႈ ႁႂ်ႈဝၢၼ်ၼႄ မၢင်ၸိူဝ်းႁႂ်ႈဢီႈသင်ၵႄႈ ႁႂ်ႈဢီႈၶိူင်ႈယႂ်ႇၵႃႈတင်းၼမ် ၵႃႈမႄႈႁႂ်ႈယဝ်ႉၵႃႈ ၵႃႈၶဝ်ႁႂ်ႈဢီႈၶိူင်ႈဢေႃႈ။ ၶိုၼ်းလင်တႅင်ၼၼ်ႉ ၶဝ်ႁႂ်ႈႁဵတ်းသင်ၵေႃႈႁဵတ်း ႁႂ်ႈၶဝ်ၵမ်ၸႂ်ၶဝ် ၵမ်ၸႂ်ၸဝ်ႈၵႃႈႁႂ်ႈဢဝ်ဢႃႈႁဵတ်းဢေႃႈ ႁႂ်ႈၶၢႆဢႃႈ တႄႉလႃႈ ၵမ်ၸႂ်ဢေႃႈ။ ၾၢႆႇတၢင်းမိူင်းၶႄႇၶဝ် ဢမ်ႇႁတ်းသိုဝ်ႉတႅင်တဝ်ႈယဝ်ႉလႄႈ ၵူၼ်းၵႃႉၶၢႆတႅင်တဝ်ႈၵေႃႈ ၶိုၼ်းၵႂႃႇသိုပ်ႇသိုဝ်ႉတီႈၸဝ်ႈၵႃးသေ မႃးၶၢႆၸွမ်းတၢင်းၸိူဝ်းၼႆႉၼႆၶႃႈ။ လိူဝ်ၵႃႈၵႃႈ လွင်ႈၼမ်ႁႂ်ႈမႄႈလဵင်ႉၶဝ်ၵႄႈသိုဝ်ႉဢဝ် မၢင်ၸိူဝ်းမႃးၶၢႆ 150,000 ပုၼ်ႈ မၢင်ၸိူဝ်းၶၢႆ 130,000 ပုၼ်ႈ ႁဵတ်းၸိူင်ႉၼႆ။ ၶၢႆယၢမ်းႁႂ်ႈပဵၼ်ၶၢႆယၢမ်းမိူင်းၸိူဝ်းၶဝ်ၵေႃႈ ၸိုင်ၵူၼ်းၼႆႉၼွင်ႉ ၵူၼ်းသိုဝ်ႉၵေႃႈမီးဢႃႈ ပေႃးယုင်ႈမၢင်ဢၼ်ၵေႃႈပိၵ်ႉဢဝ်။ ယွၼ်ႉငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်း ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉၽႄႈလၢမ်းလႄႈ ၾၢႆႇတၢင်းမိူင်းၶႄႇၶဝ် ဢမ်ႇႁပ်ႉသိုဝ်ႉတႅင်တဝ်ႈၼႆႉ တင်ႈတႄႇႁူဝ်ပီ 2020 ၶူဝ်းၶွင်ဢၼ်ဢွၵ်ႇၼႂ်းမိူင်းတႆးၵမ်ႈၼမ်ၵေႃႈ ဢမ်ႇလႆႈသူင်ႇၶဝ်ႈၼႂ်းမိူင်းၶႄႇ။ ယၢမ်းလဵဝ် ၸဝ်ႈသူၼ်တႅင်ၶဝ်တႄႉ ထူပ်းတၢင်းယၢပ်ႇဝႆႉလၢႆလွင်ႈၼႆၶႃႈ။ တင်ႈတႄႇပီ 2020 မႃး တၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းဢမ်ႇထၢတ်ႇ ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ။ လိူဝ်ၼၼ်ႉ ပီၵၢႆမႃးထိုင်ပီၼႆႉ ၶွင်ႇသီႇသိုၵ်းမၢၼ်ႈယိုတ်းမိူင်းသေ ယိင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းဢမ်ႇၸၢင်ႈၵႂႃႇမႃးႁဵတ်းႁႃၵိၼ် ၶၼ်ၵုၼ်ႇၵေႃႈပုင်ႈၶိုၼ်ႈႁၢဝ်ႈႁႅင်းၵူႈမဵဝ်းလႄႈ တုမ်ႉတိူဝ်ႉပႃးထိုင်ၵူၼ်းမိူင်းၸိူဝ်းၶူဝ်းၶၢႆဢႃႇလူး။ ဢေႃႈၶႃႈ မိူဝ်ႈၵူႈပွၵ်ႈတႄႉ မိူဝ်ႈပႆႇမီးၶူဝ်ႇဝိတ်ႉတႄႉ ႁဝ်းၶႃႈ ၼိုင်ႈဝၼ်းဝၼ်းၼႆႉၵေႃႈ မွၵ်ႈထူင်ပွင်း 400-500 ၼၼ်ႉၼႃႇၼေႃႈ။ ၵူၺ်းမိူဝ်ႈလဵဝ်တႄႉ လႆႈဝႃႈ ၶျေႃႉၵႂႃႇၼမ်ၼႃႇၶႃႈ။ ၼိုင်ႈဝၼ်းၼႆႉၵေႃႈ 100 ပၢႆ 200 ၸိူဝ်းၼႆႉၶႃႈ မိူဝ်ႈလဵဝ်။ သင်ႇၶူဝ်းၵေႃႈယၢပ်ႇ မိူၼ်ၸိူင်ႉၵိယႃႇၶွင်ႁဝ်း ဢၼ်တီႈႁဝ်းၸႂ်ႉမိူဝ်ႈလဵဝ်ၼႆႉၶႃႈၼႃႇ။ ႁမ်ႉလႆႈသင်ႇတၢင်းၼွၵ်ႈမိူင်းလၢႆလၢႆၶႃႈၼေႃႈ။ ၵွပ်ႈၼၼ်လႄႈ ယၢပ်ႇႁေၵေႃႈ ငိုၼ်း ၶၼ်ငိုၼ်းမိူင်းႁဝ်းတူၵ်းႁေ ႁမ်ႉလႆႈသိုဝ်ႉၵႃႈမႃးထႅင်ႈဢိတ်းၼႃႇၼႃႇ။ ၵွပ်ႈၼၼ်လႄႈ သင်ႇယၢပ်ႇၸိူင်ႉၼႆ။ တႃႇတေၶၢႆဢႃႇလူးၼႆႉၵေႃႈ ယွၼ်ႉလႆႈပိုင်ႈဢိင် တိုၼ်းလၢင်းၵူႈလွင်ႈလွင်ႈသေ ႁဵတ်းႁႃၵိၼ်ၵူၺ်းလႄႈ လႆႈလႅၵ်ႈလၢႆႈၵႃႉၶၢႆၸွမ်းၶၼ်ၵုၼ်ႇၼႆၶႃႈ။ မိူဝ်ႈဢွၼ်တၢင်းတႄႉ သႄႉတႄႉ ပဵၼ်သႄႉပုင်ႇမၢၼ်ႇ သႄႉမိူၼ်ပိူၼ်ႈၼႆၶႃႈ။ ၼိုင်ႈထုပ်ႉ 500 ၼႆ ႁဝ်းၶႃႈႁဵတ်းပဵၼ်ထုပ်ႉ ပဵၼ်ထုပ်ႉၼၼ်ႉၼႃႇ။ ၵူၼ်းၵိၼ်ၵေႃႈ ယႃႇပေႁႂ်ႈလႆႈ တိုၵ်ႉၶိူဝ်းၶဝ်ႁႅင်း ယႃႇပေႁႂ်ႈၶဝ်လႆႈၸၢႆႇၼမ်ၼၼ်ႉၼႃႇ။ ၽၢႆႇႁဝ်းၵေႃႈ တူၺ်းတူၺ်းဝူၼ်ႉမႄးႁေ လႆႈႁဵတ်းမႃး ထူင်ယႂ်ႇထႅင်ႈဢိတ်းၶႃႈ။ ယဝ်ႉၵေႃႈ လႆႈၶိုၼ်ႈၵႃႈဢိတ်း လႆႈၶိုၼ်ႈၵႃႈဢိတ်း မိူဝ်ႈလဵဝ်ၼႆႉ ပဵၼ်ၵႃႈထူင် 800 ၶႃႈ။ ၵၢၼ်ၵႃႉၶၢႆဢႃႇလူးၼႆႉ ၵူႈပွၵ်ႈယၢမ်ႈပဵၼ်ၵၢၼ် လႆႈငိုၼ်းပဵၼ်ၵေႃႇပဵၼ်ၵမ် တႃႇၼႂ်းၼႃႈႁိူၼ်း။ ယၢမ်းလဵဝ်တႄႉ ယွၼ်ႉဝႃႈ ဝၢၼ်ႈမိူင်းသုၵ်ႉယုင်ႈလႄႈ လႆႈဢွမ်ႈဢိမ်ႈ ပဵင်းၵိၼ်ပဵင်းၸႂ်ႉၵႂႃႇၵူၺ်းၼႆၶႃႈ။ ၽွင်းၼၼ်ႉတႄႉ ဝၢၼ်ႈမိူင်းၵေႃႈ မၼ်းပေႃးသုၵ်ႉသၵ်ႉၶႃႈၼႃႇ ၵေႃႈလႆႈၶၢႆလႄႈ ၵေႃႈပေႃးလဵင်ႉၼႃႈႁိူၼ်းၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ထၢမ်ဝႃႈ ၸွင်ႇပေႃးလဵင်ႉၼႃႈႁိူၼ်းႁႃႉၼႆ ၵေႃႈလႆႈသူၺ်ႇတႃႇဢိတ်းၶႃႈ။ ႁူင်းႁဵၼ်းပရႁိတ ၵွင်းဝူဝ်းလူင် ဢၼ်တင်ႈယူႇၼႂ်းၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း ယၢၼ်ၵႆဝဵင်းမွၵ်ႈ 3 လၵ်းၼၼ်ႉ ယၢမ်းလဵဝ် ယွၼ်ႉလုၵ်ႈႁဵၼ်းၼမ်ၶိုၼ်ႈမႃးလႄႈ ယၢပ်ႇၽိုတ်ႇတႃႇၼမ်ႉၸႂ်ႉၼမ်ႉၵိၼ်။ လွင်ႈယၢပ်ႇၽိုတ်ႇတႄႉ မီးဢႃႈ၊ လွင်ႈၼမ်ႉၵေႃႈ ဢမ်ႇပဵင်းၸႂ်၊ လွင်ႈၼမ်ႉၼႆႉ RVC ႁူးၵူၺ်းၼႆႉ ႁဝ်းသမ်ႉမီးၵူၼ်းပဵၼ် 200 ပၢႆဢႃႈၼေႃႈ။ RVC ၼႆႉ ႁူးၵူၺ်း တၢင်းၵိၼ်တၢင်းဢၢပ်ႇၼႆႉ မၼ်းၵုမ်ႇ ဢမ်ႇလႆႈၼမ်ႉဢၢပ်ႇၼႆႉ ၵမ်ႈၽွင်ႈလႆႈၸႂ်ႉၵႂႃႇဢၢပ်ႇၼမ်ႉတွၼ်ၼၼ်ႉၼႃႇ။ ဢၼ်ၼမ်ႉၵိၼ်တႄႉၵေႃႈ တူဝ်တႄႉလႆႈယူႇ။ ၸဝ်ႈတႃႇၼ ဢၼ်မႃးလူႇယႂ်ႇယႂ်ႇလူင်လူင်ၼႆႉ ဢမ်ႇမီး၊ မီးဢၼ်ပိူၼ်ႈမႃးလူႇလႆႈ ႁူဝ်ႁဵင်မၼ်းႁႃႉ သွင်သၢမ်မိုၼ်ႇႁႃႉ သီႇႁႃႈမိုၼ်ႇႁႃႉ ၸိူင်ႉၼႆတႄႉၵေႃႈ မီးၵေႃႈ။ တၢင်းယၢပ်ႇၽိုတ်ႇတႄႉၵေႃႈ ၵမ်ႈၼမ်ၼမ်တႄႉ တေပဵၼ်ၼမ်ႉၶႃႈၼႃႇ၊ ၼမ်ႉၼႆႉ မၼ်းတေယၢပ်ႇဢိတ်းၶႃႈၼႃႇၼႆႉ။ ၵူၼ်းႁဝ်းဢမ်ႇၼမ်ၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈ ၼမ်ႉၼႆႉ ႁဝ်းဢမ်ႇလႆႈဢဝ်ၾႆးၸၼ်ဢဝ်၊ ယဝ်ႉၵေႃႈ ႁဵတ်းၼၼ်ၵေႃႈ မၼ်းတေဢမ်ႇပေႃးၵုမ်ႇပေႃး ၸိူင်ႉၼၼ်ၶႃႈၼႆႉ။ ၼမ်ႉၵေႃႈ မၢင်ၶမ်ႈၵေႃႈ လႆႈဢၢပ်ႇၸိူင်ႉၼၼ်၊ ပေႃးဢမ်ႇပေႃးၵေႃႈ ဢမ်ႇၸၢင်ႈဢၢပ်ႇၸိူင်ႉၼၼ်ၶႃႈၼႆႉ။ ဢေႃႈ တေမီး မၼ်းဢမ်ႇၸႂ်ႈၸဝ်ႈတႃႇၼလူင်ၶႃႈလႄႈၼႆႉ ပဵၼ်တေမီးၸဝ်ႈတႃႇၼ ဢၼ်မႃးႁုင်လဵင်ႉၶဝ်ႈၽၵ်းၶႃႈ ၸိူင်ႉၼၼ်ၵူၺ်းဢေႃႈ။ မၢင်ပွၵ်ႈၵေႃႈ တေမႃးၸႅၵ်ႇပၼ်ၶူဝ်းမိုဝ်းသွင် ၸိူင်ႉၼၼ်ၶႃႈဢေႃႈ။ ႁူင်းႁဵၼ်းပရႁိတ ၵွင်းဝူဝ်းလူင်ၼႆႉ ၵေႃႇတင်ႈမႃးမိူဝ်ႈပီ 2016 သေ ႁပ်ႉသွၼ်လုၵ်ႈႁဵၼ်းမႃးၼႂ်းပီ 2017။ လုၵ်ႈႁဵၼ်းၸိူဝ်းမႃးၶိုၼ်ႈႁဵၼ်းတႄႉ လုၵ်ႉတၢင်းဝဵင်းတၢင်ႉယၢၼ်း လၢင်းၶိူဝ်း သီႇပေႃႉ ၵေးသီး ပၢင်လူင်လႄႈ ၼႂ်းၸႄႈဝဵင်းလၢႆးၶႃႈ ၸွမ်းဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉမႃး။ ယိူင်းဢၢၼ်းတႄႉ တႃႇလုၵ်ႈဢွၼ်ႇဝၢၼ်ႈၼွၵ်ႈၼႃးပၢင်ႇ ၸိူဝ်းဢမ်ႇပဵၼ်လႆႈႁႅင်းငိုၼ်း တေမီးႁဵၼ်းပၢႆးပိင်ႇၺႃႇၼႆၶႃႈ။ ဢၼ်ၵေႃႇတင်ႈႁူင်းႁဵၼ်းၼႆႉတႄႉၼႆႉ ယိူင်းဢၢၼ်းဝူၼ်ႉႁၼ်ထိုင်ဝႃႈ လုၵ်ႈဢွၼ်ႇဝၢၼ်ႈၼွၵ်ႈ ၸိူဝ်းဢၼ်ပေႃႈမႄႈဢမ်ႇပေႃးမီးႁႅင်းငိုၼ်း ပေႃးဝႃႈ ဝၢၼ်ႈၼွၵ်ႈႁဝ်းၼႆႉ ၵမ်ႈၼမ်ၼမ်ၼႆႉ မၼ်းတေထိုင် 4 တၢၼ်းၵူၺ်း။ ပေႃး 4 တၢၼ်းယဝ်ႉၵေႃႈ ၶဝ်ဢွၵ်ႇႁူင်းႁဵၼ်းယဝ်ႉ။ ဢွၵ်ႇႁူင်းႁဵၼ်းယဝ်ႉၼႆ ၵမ်းၼႆႉ လိၵ်ႈၵေႃႈ လိၵ်ႈမၢၼ်ႈၵေႃႈ ၶဝ်ဢမ်ႇပႆႇမေႃႁေႃးလီလီ။ မၢင်တီႈတႄႉၵေႃႈ လိၵ်ႈမၢၼ်ႈဢမ်ႇမေႃႁေႃးလီၼႆ ပၢင်သွၼ်လိၵ်ႈတႆးၶၢဝ်းမႆႈ ၶဝ်တေလႆႈၶိုၼ်ႈၸိူင်ႉၼၼ်ၼႃႇ၊ လိၵ်ႈတႆးတႄႉ ၶဝ်တေမေႃယူႇ။ ၵမ်းၼႆႉ ႁမ်ႉပေႃးဝႃႈ ၶဝ်ၶႂ်ႈသိုပ်ႇၶိုၼ်ႈႁူင်းႁဵၼ်း ပေႃးၶဝ်ယဝ်ႉၸၼ်ႉ 4 ယဝ်ႉၼႆ ၵမ်းၼႆႉ တႃႇတေၶိုၼ်ႈၸၼ်ႉ 5 ႁမ်ႉတေလႆႈမႃးႁႃယူႇၸွမ်းႁူင်းဢသွင်ႇၼႂ်းဝဵင်းၼၼ်ႉၼႃႇ။ ပေႃးမႃးယူႇၸွမ်းဢၼ်ပိူၼ်ႈႁပ်ႉလဵင်ႉလုၵ်ႈဢွၼ်ႇၼႂ်းဝဵင်းဢသွင်ႇ ဢၼ်ၶဝ်ဝႃႈ ပေႃႇတႃႇသွင်ႇၼၼ်ႉ ၶဝ်သမ်ႉတေလႆႈသဵင်ႈ 1 လိူၼ်ၼႆႉ မိူဝ်ႈၼၼ်ႉၼႆႉ ၶဝ်တေသဵင်ႈမွၵ်ႈ 500,000 600,000 ၼမ်ၶဝ်ႈႁမ်ႉတေသဵင်ႈဢဝ်မွၵ်ႈ 10 ၶႂၢႆး ႁဵတ်းၼႆၼၼ်ႉ။ မိူဝ်ႈလဵဝ်တႄႉ ဢမ်ႇၵႃးယဝ်ႉ မၼ်းတေၶႂ်ႈပဵၼ် 800,000 ယဝ်ႉၼႃႇ ပီၼႆႉ ပေႃးဝႃႈယူႇၸွမ်းဢသွင်ႇ။ ႁမ်ႉဝူၼ်ႉႁၼ်ထိုင်ဝႃႈ လုၵ်ႈဢွၼ်ႇဝၢၼ်ႈၼွၵ်ႈႁဝ်း ဢၼ်ၶဝ်ဢမ်ႇမီးႁႅင်းငိုၼ်းသိုပ်ႇၶိုၼ်ႈႁူင်းႁဵၼ်းၼၼ်ႉ ႁႂ်ႈၶဝ်လႆႈၶိုၼ်ႈ ႁႂ်ႈၶဝ်မီးတိုဝ်ႉတၢင်းတႃႇၶိုၼ်ႈလႆႈ ၸၼ်ႉ 5 ၸၼ်ႉ 6 ၵႂႃႇၼႆလႄႈ ႁဝ်းမႃးၽုၺ်ႇႁူင်းႁဵၼ်းဢၼ်ၼႆႉ။ ၽုၺ်ႇႁူင်းႁဵၼ်းဢၼ်ၼႆႉသမ်ႉၼႆ ဢမ်ႇၵဵပ်း ႁႂ်ႈဢမ်ႇၸႂ်ႈ ႁႂ်ႈလႆႈၵဵပ်းလုၵ်ႈဢွၼ်ႇၽွင်ႈၵေႃႈ ပေႃးဢမ်ႇၵဵပ်းသမ်ႉ ငိုၼ်းလိူၼ်မေႃသွၼ်ႁေ တႃႇလဵင်ႉၵၼ်ႁေၼႆ သမ်ႉၸၢင်ႈဢဝ်လႂ်ၼႆလႄႈ လုၵ်ႈဢွၼ်ႇၼႆႉ ႁဝ်းတႅပ်းတတ်းဝႆႉ မိူဝ်ႈတႄႇၼႆႉ 150,000 ၶဝ်ႈႁႃႈၶႂၢႆး။ ၵူၺ်းၼႃႇ ငဝ်းလၢႆးသမ်ႉပႆႇပဵၼ်ၼႆ ၵမ်းၼႆႉ ၶိုၼ်းမႃးတႅပ်းတတ်း ပီၼႆႉၼႆႉ 250,000 ၼႆ ၼိုင်ႈၵေႃႉ တင်းပီၼႆႉ တင်းပီ 250,000။ ယၢမ်းလဵဝ် တီႈႁူင်းႁဵၼ်းပရႁိတ ၵွင်းဝူဝ်းလူင်ၼႆႉ မီးလုၵ်ႈႁဵၼ်း 200 ပၢႆ။ တႃႇပူင်သွၼ်ပၢႆးပိင်ႇၺႃႇ ႁႂ်ႈတဵမ်ထူၼ်ႈၵေႃႈ တိုၵ်ႉလူဝ်ႇၶိူင်ႈၸႂ်ႉၶိူင်ႈမိုဝ်းတင်းၼမ်ၼႆၶႃႈ။ ၼႆႉၼႆႉ ပေႃးဝႃႈၵၢင်ၼႂ်ၼႆႉ 7 မူင်းတေႃႇထိုင် 10 မူင်းၶႂၢႆးၼႆႉ တေပဵၼ်လိၵ်ႈဢင်းၵိတ်ႉၶႃႈ။ တေသွၼ်ဢင်းၵိတ်ႉ ယဝ်ႉၵေႃႈ တေလူင်းၵိၼ်ၶဝ်ႈဝၼ်း ပေႃးဝႃႈ 1 မူင်းတေႃႇထိုင် 2 မူင်း ဢၼ်တေပဵၼ်လိၵ်ႈထႆးၶႃႈဢေႃႈ။ ယဝ်ႉၵေႃႈ လိူဝ်ၼၼ်ႉၵေႃႈ တေႁဵတ်းၶဝ်ႈၽၵ်းၸႂ်ႉၼၼ်ႉၶႃႈၼႃႇၼႆႉ။ ပေႃးယဝ်ႉၵေႃႈ ၵၢင်ၶမ်ႈ ဢၼ်တေသွၼ်ၶွမ်ႇပိဝ်ႇတႃႇၶႃႈ။ ၶွမ်းၼႆႉတႄႉၵေႃႈ ဢမ်ႇပႆႇပေႃးၵုမ်ႇထူၼ်ႈၶႃႈ။ တေႃႈလဵဝ်ၼႆႉ တိုၵ်ႉတေမီးဝႆႉသွင်လုၵ်ႈၵူၺ်းၶႃႈၼႃႇၼႆႉ။ မၼ်းၸင်ႇဝႃႈ ၼွင်ႉဢေႇ တင်ႈတႄႇၵေႃႈ ၵွႆးမႃး ၸိူင်ႉၼၼ် ပႆႇပေႃးၵုမ်ႇၶႃႈ။ ၼွင်ႉၶဝ်ၶႃႈ တေႃႈလဵဝ်တႄႉၵေႃႈ ပိူင်လူင်လူင်တႄႉၵေႃႈ ၼွင်ႉၶဝ်ၶႂ်ႈသွၼ်ဢင်းၵိတ်ႉလႄႈ လိၵ်ႈၶႄႇဢေႃႈ။ ယဝ်ႉၵေႃႈ ၶႂ်ႈ မိူၼ်ၸိူင်ႉဝႃႈ တၢင်းယၢပ်ႇၽိုတ်ႇၼွင်ႉၵေႃႈ လႆႈၶႂ်ႈလႆႈၶွမ်းၶႃႈ။ ယိူင်းဢၢၼ်းတႄႉ ယိူင်းဢၢၼ်းမီးယူႇ၊ ၵူၺ်းၵႃႈ ႁဝ်းႁႅင်းႁဝ်း ဢမ်ႇပႆႇပဵၼ်လႆႈ။ ၶွမ်းႁဝ်းၵေႃႈ မီးသွင်ႁူၺ်ႇ မၼ်းပႆႇပေႃးသွၼ်ၼၼ်ႉၼႃႇၼႃႇ။ သင်ဝႃႈ ႁဝ်းမီး 10 ၼႆၼႆႉ မၼ်းၵေႃႈ ပေႃးသွၼ်ၼၼ်ႉၼႃႇၼေႃႈ။ ယိူင်းဢၢၼ်းတႄႉ ယိူင်းဢၢၼ်းမီး ၵူၺ်းၵႃႈ ႁႂ်ႈမၼ်းတိုၵ်ႉမႃးတႄႇမႂ်ႇၼၼ်ႉၼႃႇၼေႃႈ၊ မႃးတႄႇမႂ်ႇၼႆႉ ဢၼ်လႂ်ၵေႃႈ လူဝ်ႇႁဵတ်း၊ ဢၼ်လႂ်ၵေႃႈ လူဝ်ႇႁဵတ်းၼႆ မၼ်းၵေႃႈ မၼ်းလူဝ်ႇႁႅင်းငိုၼ်းၼမ်။ ၵမ်းၼႆႉ ႁႂ်ႈတေလႆႈဝႃႈႁိုဝ် ၼမ်ႉၸႂ်ၽိင်ႈယၢမ်ႈတႆးႁဝ်း ပေႃးၵၢၼ်ပၢႆးပိင်ႇၺႃႇၼႆႉ မၼ်းၵေႃႈ ၽႂ်ၵေႃႈ ဢမ်ႇပေႃးသူၼ်ၸႂ်။ ဢၼ်ဢဝ်ပၢႆးပိင်ႇၺႃႇႁဝ်းၼႆႉ ပုၼ်ႈတႃႇ လုၵ်ႈဢွၼ်ႇႁဝ်း တေလၵ်းလႅမ် ႁဝ်းဢွၼ်ၵၼ်ၸွႆႈၼႆႉ မၼ်းဢမ်ႇပွင်ႇၸိူင်ႉၼၼ် ဢမ်ႇမီးၼၼ်ႉၼႃႇၼႃႇ။ ႁူင်းႁဵၼ်းပရႁိတ ၵွင်းမူးလူင်ၼႆႉ ပိုတ်ႇၽုၺ်ႇမႃး ဢမ်ႇပႆႇႁိုင်လႄႈ ၸဝ်ႈတႃႇၼ ဢၼ်ယႂ်ႇဢၼ်လူင် ဢၼ်မႃးလူႇၵေႃႈ ဢမ်ႇပေႃးမီး။ တႃႇပူင်သွၼ်ပၼ်လုၵ်ႈႁဵၼ်း ႁႂ်ႈပိင်ႇၺႃႇတဵမ်ထူၼ်ႈၼၼ်ႉ လုၵ်ႈႁဵၼ်းၶဝ်တႄႉ မုင်ႈမွင်းႁႂ်ႈ မီးၵူၼ်းမႃးၵမ်ႉၸွႆႈပၼ် လၢႆၾၢႆႇလၢႆတၢင်းၼႆၶႃႈဢေႃႈ။ ၵူၼ်းမိူင်းတႆးၼႆႉ ၵမ်ႈၼမ် ပိုင်ႈဢိင်ပႃႇထိူၼ်ႇလမ်းမႆႉ ၼမ်ႉၵႄးၼမ်ႉလူင်သေ ႁဵတ်းႁႃၵိၼ်လဵင်ႉတွင်ႉမႃး ပၢၼ်သိုပ်ႇပၢၼ်။ ၼႂ်းမိူင်းတႆးပွတ်းဢွၵ်ႇၶူင်း ပီႈၼွင်ႉဝၢၼ်ႈတႃႈၵေႃႈ သွင်လၵ်း ၸႄႈဝဵင်းမိူင်းပဵင်းၶဝ် ဢဝ်တဝ်းၸွမ်းမႄႈၼမ်ႉ ႁဵတ်းတဝ်းၶႅပ်း ၵႃႉၶၢႆလဵင်ႉၼႃႈႁိူၼ်းၽႂ်မၼ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ တႃႇတေပဵၼ်မႃးတဝ်းၶႅပ်းၼၼ်ႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ၸဝ်ႈၶႃႈ ပေႃးဝႃႈ ၵၢင်ၼႂ်ၸဝ်ႉမႃးၼႆႉၵေႃႈ ႁဝ်းၵႂႃႇၵဵပ်းမႃးၵေႃႈ သမ်ႉၶိုၼ်းမႃးလိူၵ်ႈ ၵႂႃႇလွႆး ၵႂႃႇသၵ်ႉ သၵ်ႉလွႆးၵေႃႈ သမ်ႉၶိုၼ်းမႃးႁဵတ်းၶႅပ်း တေႃႇထိုင်ၵၢင်ၶမ်ႈ ႁဵတ်းၼၼ်ၼေႃႈ။ ႁေၵေႃႈ ပေႃးမိူဝ်ႈၽုၵ်ႈမႃး မိူင်းလႅင်းမႃးၵေႃႈ ႁဝ်းၶိုၼ်းၽႅဝ်ၼမ်ႉၽိတ်ႉၼမ်ႉၵိူင် ႁေၵေႃႈ မႃးၽိတ်ႉထူၼဝ်ႈ ၸိူင်ႉၼၼ်ၵေႃႈ ၶိုၼ်းမီးႁူတ်းမိူၼ်ၸိူင်ႉၼၼ်ၼႃႇ။ တႃႇတေပဵၼ်မႃး တဝ်းၶႅပ်းၼႆႉၵေႃႈ ဢမ်ႇၸႂ်ႈဝႃႈငၢႆႈ လႆႈတူၺ်းၾိင်ႈၾႃႉ ၾိင်ႈၾူၼ်ၵူၺ်းဢမ်ႇၵႃး မိူဝ်ႈၽွင်းလူင်းဢဝ်တဝ်းၸိူဝ်းၼႆႉၵေႃႈ လႆႈတဝ်ၼမ်ႉ ၶၢမ်ႇၵတ်းၶၢမ်ႇမႆႈ ႁဵတ်းၸွမ်းၶၵ်ႉတွၼ်ႈမၼ်းၼႆၶႃႈ။ ဢူဝ်ႈ ယၢပ်ႇတႄႉဢေႃႈ ႁဵတ်းတဝ်းတႄႉ ႁဵတ်းတင်းဝၼ်းတင်းဝၼ်းၶႃႈၼႃႇ ယၢပ်ႇတႄႉဢေႃႈ။ ၵတ်းၵေႃႈၵတ်းၼႃႇၶႃႈ။ ဢေႃႈ ပေႃးဝႃႈလႆႈၵႂႃႇၵဵပ်းၼၼ်ႉၼႆၵေႃႈ လႆႈတဝ်ၼမ်ႉတင်းဝၼ်းတင်းဝၼ်းၶႃႈၼႃႇၼေႃႈ။ ဢေႃႈ ၵေႃႈသၵ်ႉဢၼ်ႁႂ်ႈသၢႆးမူၼ်းၼၼ်ႉၶႃႈၼႃႇ။ ၵေႃႈႁႂ်ႈပေႃးမီးမုၼ်ၵေႃႈ ႁဝ်းလိူၵ်ႈပႅတ်ႈမုၼ်ၼႆၼႃႇ။ တဝ်းၶႅပ်းဢၼ်ႁဵတ်းတီႈတႃႈၵေႃႈသွင်လၵ်းၼႆႉ ယွၼ်ႉႁဵတ်းဢွၵ်ႇလူၺ်ႈ လၢႆးပၼ်ၵူႈပွၵ်ႈ ဢမ်ႇပႃးသၢၼ်ၶႅမ်ႇမီႇၵႄႇလႄႈ ၵူၼ်းဢွၵ်ႇၶၢဝ်းတၢင်း ၸဝ်ႈၵႃးၸိူဝ်းလႅၼ်ႈၸွမ်းသဵၼ်ႈတၢင်း တူၼ်ႈတီး ၵဵင်းတုင် တႃႈၶီႈလဵၵ်း ၵဵပ်းသိုဝ်ႉႁိုဝ်ႉတေႃႇႁႅင်ႈ ၶၢႆပေႃးဢမ်ႇတၼ်း တေႃႇထိုင်ယၢမ်းလဵဝ်ၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။